ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၼႂ်းတွၼ်ႈၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈၼေႃႈ။ ၵူၼ်းပဵၼ်ၵူၼ်းတိတ်းၸပ်းၵေႃႈ ယင်းတိုၵ်ႉမီးယူႇၼႆၶႃႈ။ မိူၼ်ၸိူင်ႉၼင်ႇ တီႈတၢင်းၼႂ်းၸိုင်ႈထႆးၵေႃႈ မိူၼ်ႁဝ်းၶႃႈဝႃႈမိူဝ်ႈၵႆႈ ယင်းတိုၵ်ႉမီးၵူၼ်းတိတ်းၸပ်းယူႇ 10,000 ပၢႆၼႆၶႃႈၼေႃႈ။ ဢေႃႈၶႃႈ။ တၢင်းမိူင်းႁဝ်းၶႃႈၵေႃႈ မီးမိူၼ်ၵၼ်ၼႆၶႃႈ။ ႁဝ်းၶႃႈမႃးတူၺ်းတီႈၼႂ်းတွၼ်ႈဢႃႇသီႇယၼ်ႇ 10 မိူင်းၼႆၶႃႈၼေႃႈ။ မိူင်းႁဝ်းၶႃႈၼႆၶႃႈ တၢင်းမိူင်းႁူမ်ႈတုမ်ၼႆၶႃႈ ဢၼ်ၼႆႉ ၵူၼ်းတိတ်းၸပ်းၵေႃႈ မီးယူႇ 306,354 ၵေႃႉယဝ်ႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 217,142 ၼႆၶႃႈ။ ဢၼ်လူႉသဵင်ႈတၢႆၵေႃႈ 10,000 ပၢႆယဝ်ႉၼႆၶႃႈဢေႃႈ 10,061 ၵေႃႉၼႆၶႃႈ။ ဢၼ်ၼႆႉပဵၼ်ၼႂ်းတွၼ်ႈမိူင်းႁဝ်းၼႆၶႃႈၼေႃႈ။ ၼႂ်းတွၼ်ႈမိူဝ်ႈဝႃးၼႆႉၼႆၶႃႈ ယူႇတီႈၽၢႆႇတၢင်းပၢႆးယူႇလီၶဝ်ၵေႃႈ လႆႈၵူတ်ႇထတ်းတူၺ်းၼမ်ႉမုၵ်ႉသႂ် 12,394 ၵေႃႉၼႆၶႃႈၼေႃႈ။ ၼႂ်းၼၼ်ႉၶႃႈ တူဝ်တၢင်းမိူင်းႁူမ်ႈတုမ် ဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ဢၼ်မႂ်ႇၼႆႉၵေႃႈ တေမီးယူႇ 3,689 ၵေႃႉၼႆၶႃႈဢေႃႈ။ မိူင်းႁူမ်ႈတုမ်မိူဝ်ႈဝႃးၼႆႉၼႆၶႃႈ။ ဢၼ်ၼႆႉ ၸွမ်းၼင်ႇႁူဝ်ၼပ်ႉ ဢၼ်လႆႈႁပ်ႉႁူႉၵူၺ်းၶႃႈၼေႃႈ။ ဢေႃႈၶႃႈ။ ၵမ်ႈၽွင်ႈ ဢၼ်ဢမ်ႇၵႂႃႇၸူးၽၢႆႇပၢႆးယူႇလီၶွင်သိုၵ်းမၢၼ်ႈၼႆႉၵေႃႈ ယင်းမီးထႅင်ႈတင်းၼမ်ၶႃႈ။ ဢၼ်ယူတ်းယႃတီႈႁိူၼ်းႁင်းၽႂ်မၼ်းၼႆၶႃႈၼေႃႈ။ ဢေႃႈၶႃႈ။ ပေႃးၵေႃႈ ႁွင်ႉမေႃယႃမႃးဢဝ်ၸိူဝ်းၼႆႉၼႆၶႃႈဢေႃႈ။ ပေႃးၵေႃႈ မႃးတူၺ်းတီႈမိူင်းထႆးၶႃႈ။ တီႈမိူင်းထႆးၵေႃႈ ၵူၼ်းတိတ်းၸပ်းၼႆႉ ႁူမ်ႈတင်းမူတ်းၵေႃႈ မီးၵႂႃႇယဝ်ႉ 652,185 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 437,831 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 5,315 ၵေႃႉၼႆၶႃႈဢေႃႈ မိူင်းထႆးၶႃႈ။ ၵမ်းၼႆႉ တူၺ်းတီႈမိူင်းလၢဝ်းၶႃႈ။ တီႈမိူင်းလၢဝ်းၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၼႆႉ တေမီးယူႇ 6,765 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 3,180 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ မီးယူႇၸဵတ်းၵေႃႉၼႆၶႃႈ။ တူၺ်းတီႈၵမ်ႇပူးၶျႃးၶႃႈ။ တီႈၵမ်ႇပူးၶျႃးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈ တေမီးယူႇ 79,051 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 72,145 ၵေႃႉၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 1,471 ၵေႃႉၼႆၶႃႈ။ မႃးတူၺ်းတီႈမိူင်းဝႅတ်ႉၼၢမ်းၶႃႈ။ တီႈဝႅတ်ႉၼၢမ်းၼႆႉ ၵူၼ်းတိတ်းၸပ်းႁူမ်ႈတင်းသဵင်ႈ တေမီးယူႇ 165,339 ၵေႃႉၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်းၶႃႈ တေမီးယူႇ 46,965 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 1,881 ၵေႃႉၼႆၶႃႈဢေႃႈ။ မႃးတူၺ်းတီႈမလေးသျႃးၶႃႈ။ တီႈမလေးသျႃးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ႁူမ်ႈတင်းသဵင်ႈၵေႃႈ တေမီးယူႇ 1,146,186 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်လႆႈယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 937,732 ၵေႃႉၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 9,403 ၵေႃႉၼႆၶႃႈ။ တူၺ်းတီႈသိင်ႇၵပူဝ်ႇၶႃႈ။ တီႈသိင်ႇၵပူဝ်ႇၼႆႉ ၵူၼ်းတိတ်းၸပ်းႁူမ်ႈတင်းသဵင်ႈၵေႃႈ တေမီးယူႇ 65,213 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 63,033 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ မီးယူႇ 38 ၵေႃႉၶႃႈဢေႃႈ တီႈသိင်ႇၵပူဝ်ႇၼႆႉၶႃႈ။ တူၺ်းတီႈဢိၼ်ႇတူဝ်ႇနီးသျႃးၶႃႈ။ တီႈဢိၼ်ႇတူဝ်ႇနီးသျႃးၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 3,462,800 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 2,842,345 ၵေႃႉၶႃႈဢေႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 97,291 ၵေႃႉၶႃႈ။ ဢိၼ်ႇတူဝ်ႇနီးသျႃးၶႃႈ တေလႆႈဝႃႈပဵၼ်မိူင်းဢၼ်ၼမ်လိူဝ်ပိူၼ်ႈ ၼႂ်းဢႃႇသီႇယၼ်ႇ 10 မိူင်းၼႆၶႃႈၼေႃႈ။ ၵမ်းၼႆႉ ၶိုၼ်းတူၺ်းတီႈၾီႇလိပ်ႉပိၼ်းၶႃႈ။ တီႈၾီႇလိပ်ႉပိၼ်းၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 1,605,762 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 1,515,054 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 28,093 ၵေႃႉၼႆၶႃႈဢေႃႈ။ တူၺ်းတီႈပရူႇၼၢႆးၶႃႈ။ တီႈပရူႇၼၢႆးၼႆႉ ၵူၼ်းတိတ်းၸပ်းႁူမ်ႈတင်းသဵင်ႈၵေႃႈ မီးယူႇ 338 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 280 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ မီးယူႇသၢမ်ၵေႃႉၼႆၶႃႈဢေႃႈ တီႈပရူႇၼၢႆးၶႃႈ။ ၵမ်းၼႆႉ ႁဝ်းၶႃႈတူၺ်း သိုပ်ႇတူၺ်းတီႈမိူင်းထီႉၼိုင်ႈ ထီႉသွင် ထီႉသၢမ် ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ။ မိူင်းထီႉၼိုင်ႈၶႃႈၼေႃႈ ယင်းတိုၵ်ႉပဵၼ်မိူင်းဢမေႇရိၵၢၼ်ႇယူႇၶႃႈ။ တီႈဢမေႇရိၵၢၼ်ႇၶႃႈၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉ 35,895,000 ပၢႆၼႆၶႃႈ။ ၼႂ်း 35 လၢၼ်ႉၼၼ်ႉၶႃႈၼေႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 သေ လူႉသဵင်ႈတၢႆၼႆၶႃႈ မီး 629,862 ၵေႃႉၶႃႈဢေႃႈ။ ၼႂ်း 35 လၢၼ်ႉၼၼ်ႉ ဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်းၶႃႈၼေႃႈ မီး 29,717,000 ပၢႆၼႆၶႃႈ။ မိူင်းထီႉသွင်ၶႃႈဢေႃႈ ပဵၼ်မိူင်းဢိၼ်းတီးယႃးၼႆၶႃႈၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉယူႇ 31,726,000 ပၢႆၼႆၶႃႈ။ ၵူၼ်းလူႉသဵင်ႈတၢႆမီး 425,228 ၵေႃႉၶႃႈဢေႃႈ။ ဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း တီႈဢိၼ်းတီးယႃးၶႃႈ ယင်းၼမ်သေဢမေႇရိၵၢၼ်ႇၵွၼ်ႇၶႃႈဢေႃႈ မီးပဵၼ် 30,896,300 ပၢႆၶႃႈ။ ဢၼ်ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း တီႈဢိၼ်းတီးယႃးၼႆႉၶႃႈ။ မိူင်းထီႉသၢမ်ၶႃႈၼေႃႈ ပဵၼ်မိူင်းပရႃႇၸီးၼႆႉၶႃႈဢေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ယူႇ 19,953,000 ပၢႆၼႆႉၶႃႈ။ ၵူၼ်းလူႉသဵင်ႈတၢႆမီး 557,359 ၵေႃႉၼႆႉၶႃႈ။ ဢၼ်ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်းၶႃႈ မီး 18,687,000 ပၢႆၼႆႉၶႃႈဢေႃႈ။ ဢၼ်ၼႆႉၵေႃႈပဵၼ်သၢမ်ၸိုင်ႈမိူင်း ဢၼ်မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၼမ်လိူဝ်ပိူၼ်ႈသုတ်း တီႈၼႂ်းလုမ်ႈၾႃႉၼႆႉၼႆႉၶႃႈ။ ၵႂႃႇတူၺ်းႁူဝ်ႁုပ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ-19 တီႈၼႂ်းလုမ်ႈၾႃႉၼႆႉၸွမ်းၵၼ်ၶႃႈၼေႃႈ။ မိူင်းဢၼ်တိတ်းၸပ်းၶူဝ်ႇဝိတ်ႉ-19 တေႃႇထိုင်ၼႂ်းလိူၼ်ထူၼ်ႈ 8 ၼႆႉၵေႃႈ မီးယူႇ 220 မိူင်းၼႆႉၶႃႈဢေႃႈ။ ၼႂ်း 220 မိူင်းၼႆႉၶႃႈၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ၵႂႃႇယဝ်ႉ 199,620,584 ၵေႃႉၼႆႉၶႃႈ။ ၵူၼ်းလူႉသဵင်ႈတၢႆမီး 4,249,440 ၵေႃႉၼႆႉၶႃႈ။ ဢၼ်ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်းၶႃႈဢေႃႈ မီး 180,108,465 ၵေႃႉၼႆႉၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆး ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႂ်းဢႃႇသီႇယၼ်ႇ ယဝ်ႉၵေႃႈသၢမ်ၸိုင်ႈမိူင်း ယဝ်ႉၵေႃႈၵူၼ်းဢၼ်တိတ်းၸပ်းၶူဝ်ႇဝိတ်ႉ-19 တူဝ်ႈတင်းလုမ်ႈၾႃႉၼႆႉၶႃႈၼေႃႈ ဢၼ်မီး 220 မိူင်းၼႆႉၶႃႈ။ ႁဝ်းၶႃႈလႆႈဢပ်ႉတဵတ်ႉမႃးတီႈဝႅပ်ႉသၢႆႉ Worldometer ဢွၵ်ႇၼႄဝႆႉ မိူဝ်ႈၼႂ်းဝၼ်းထီႉ 3 လိူၼ်ထူၼ်ႈ 8 ၼႆႉၶႃႈ။